ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ဝၼ်းထီႉ 7 ယၢမ်းတၢင်းၶမ်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၼႂ်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်း ထႅင်ႈၶျွင်ႈမႂ်ႇၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းၸွမ်းၶႃႈၼႃႈ။ ၶၢဝ်ႇၼႂ်းဝၼ်းမိူဝ်ႈၼႆႉၵေႃႈ ဢၼ် SSPP ပႃႇတီႇမႂ်ႇသုင်ၸိုင်ႈတႆး ၶဝ်ႈၺွပ်းတီႉသိုၵ်းလွႆ ဢၼ်ဝႃႈၼၼ်ႉ ၵူၼ်းပေႃႉထၢႆႇဝီႇတီႇဢူဝ်ႇ ၵူၼ်းပေႃႉထၢႆႇဝီႇတီႇဢူဝ်ႇ ဢၼ်တီႉၺွပ်းသိုၵ်းလွႆၼၼ်ႉၼႆႉ ထုၵ်ႇပၼ်တၢမ်ႇၶင်ၶွၵ်ႈ ဢၼ်ဝႃႈၼၼ်ႉ ၼႂ်းၸုမ်း SSPP ပႃႇတီႇၵူၼ်းလူင်ဝၢၼ်ႈႁၢမ်း ႁဵတ်းဢီႈသင်ယူႇ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈပဵၼ်ၸိူင်ႉႁိုဝ်ၸိူင်ႉၼၼ်မႃး ႁဝ်းႁႃးပီႈၼွင်ႉ ဢၼ်ယူႇၼႂ်းတပ်ႉသိုၵ်းၶူဝ်းၶဵဝ် SSPP ဢၼ်ပဵၼ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် လႆႈႁဵတ်းၼႄလွင်ႈတၢင်းဢၼ်တွပ်ႇတႅၼ်းၶိုၼ်း ၸုမ်းသိုၵ်းမိူၵ်ႈလိူင်ႇ TNLA ၶဝ်ႁဵတ်းတေႃႇသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ မီးၵူၼ်းၽူႈႁတ်းႁၢၼ်ႁဝ်းၶဝ် မီးၵူၼ်းၽူႈႁတ်းႁၢၼ်ႁဝ်းၶဝ် ႁဵတ်းၼႄပေႃႈမႄႈပီႈၼွင်ႉၵူၼ်းမိူင်းတႆး ႁႂ်ႈပေႃးလႆႈၵျေႃႇၸႂ်ၼၼ်ႉ မီးၵူၼ်းလူင်ၼႂ်းတပ်ႉၸုမ်း SSPP ပႃႇတီႇတူၵ်းတႅမ်ႇဝၢၼ်ႈႁႆးၼၼ်ႉ သင်ႇၺွပ်းၵုမ်းၶင်ဝႆႉဝႃႈ တေလႆႈပၼ်တၢမ်ႇၶွၵ်ႈ လွင်ႈဢၼ်ပၼ်ဝီႇတီႇဢူဝ်ႇၼႆႉ တၢင်ႇလူင်းၵႂႃႇ ၼိူဝ်ၽဵတ်ႉ ၼိူဝ်လၢႆး ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၼၼ်ႉ ပဵၼ်လွင်ႈတၢင်းၽိတ်းဢၼ်ယႂ်ႇလူင် ၼႂ်းတပ်ႉၸုမ်းဢူၺ်းလီၼႆသေ ထၢမ်ပၼ်တၢမ်ႇၶွၵ်ႈ တႃႇသွင်ၵေႃႉ ဢၼ်ဝႃႈၼၼ်ႉ မၼ်းပဵၼ်မႃးၸိူင်ႉႁိုဝ် ၵူၼ်းလူင်ၼႂ်းတပ်ႉၸုမ်း SSPP ပႃႇတီႇတူၵ်းတႅမ်ႇဝၢၼ်ႈႁႆးၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတႆး ၵွပ်ႈပိူဝ်ႈဝႃႈ ထွမ်ႇၶေႃႈၸီႉသင်ႇဝႃႉ UWSA လႄႈ ထွမ်ႇၶေႃႈၸီႉသင်ႇဝႃႉၸေႃႇမိူင်း ဝႃႉမိူင်းတူၼ်မိူင်းသၢတ်ႇ ၵမ်းသိုဝ်ႈၼႆၼၼ်ႉ ပီႈၼွင်ႉႁဝ်းၶဝ် ယႃႇပေလိုမ်းဝူၼ်ႉဝႃႈ တႆးၼႂ်း SSPP ၼၼ်ႉ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈသေတႃႉၵေႃႈ ဢမ်ႇမီးဢႃႇၼႃႇတႃႇတေတိုၵ်းၸုမ်းဢူၺ်းလီ။ ဢၼ်မီးဢႃႇၼႃႇတႃႇတေတိုၵ်းၶူဝ်းလၢႆးၼၼ်ႉတႄႉ ဢၼ်ဝႃႉ UWSA ၶဝ် မွပ်ႈဢၢပ်ႈပၼ်ၼႂ်းတပ်ႉၸုမ်း SSPP ပႃႇတီႇတူၵ်းတႅမ်ႇဝၢၼ်ႈႁႆး ဢၼ်မႃးထူဝ်းသိုၵ်းၸူး RCSS ယူႇၼၼ်ႉၵူၺ်းၼႆ ႁႂ်ႈပွင်ႇၸႂ်ဝႆႉၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ၽူႈႁတ်းႁၢၼ်ႁဝ်းၶဝ် ဢၼ်ယူႇၼႂ်းၼႃႈတီႈၵျွၵ်ႉမႄးႁိုဝ် ယူႇၼႂ်းၼႃႈတီႈမူႇၸေႊၼမ်ႉၶမ်းႁိုဝ် ၸႃႉၵႂႃႇၸိူဝ်းၼႆႉ သင်ဝႃႈသူၸဝ်ႈပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းမီးတၢင်းၵတ်ႉၶႅၼ်ႇၸိူင်ႉၼႆၼႆၸိုင် ယႃႇပေယူႇယဝ်ႉၶႃႈ။ ၼႂ်းႁူမ်ႈႁွမ်းၸွမ်း ၼႂ်းတပ်ႉၸုမ်း SSPP UWSA ၼၼ်ႉ သူတေဢမ်ႇၸၢင်ႈပေႉတူဝ်လႄႈ သူတေဢမ်ႇၸၢင်ႈမိုၼ်းတႃႁၼ်တီႈလႅင်းလႆႈသေပွၵ်ႈ။ ဢၼ်ၼႆႉၽၢၵ်ႇဝႆႉႁႂ်ႈဝူၼ်ႉၶႃႈ။ သင်ဝႃႈသူႁဵတ်းၸိူင်ႉၼႆၼႆၸိုင် သူၽၢတ်ႇၵႂႃႇတၢင်ႇဢွၵ်ႇၼႂ်းၼႃႈတီႈတပ်ႉၸုမ်း SSPP UWSA ၼၼ်ႉလႆႈ ၵူၼ်းမိူင်းတႆးပွတ်းႁွင်ႇ တေဢွၼ်ၵၼ်ၽူင်ႉၶဝ်ႈႁဵတ်းသိုၵ်းလႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် တေၼမ်လႄႈ ႁႅင်းတေၵိုၼ်းသေ ၼႂ်းၸုမ်း SSPP UWSA ၼႂ်းဝၼ်းမိူဝ်ႈၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉၶႃႈ။ ယိၼ်းၸူမ်းလႄႈ မႂ်ႇသုင်ၶႃႈ။